မႂ်ႇသုင် ပီႈၼွင်ႉၶဝ် တင်းသဵင်ႈၶႃႈၼေႃႈ၊ ဢၼ်ၶဝ်ႈမႃးထွမ်ႇမႃးယိၼ်း ၸဵမ်ၵေႃႉႁၵ်ႉၵေႃႉၸင်း တင်းသဵင်ႈၶႃႈ။ မိူဝ်ႈၼႆႉ ၶႃႈတေမႃးတွင်ႈတၵ်ႉပီႈၼွင်ႉၶဝ် လွင်ႈၵူၼ်းမီးမၢၵ်ႇတႃပိင်ႇၺႃႇ ၵဝ်ၵျႃႉၼႃႇ ဢမ်ႇတၼ်းလႆႈသေပွၵ်ႈၼႆၶႃႈၼေႃႈ။ ၵူၼ်းမီးမၢၵ်ႇတႃပိင်ႇၺႃႇၶဝ်ၼႆႉ ၶဝ်တူၺ်းၵူၼ်းၼႆႉ ၶဝ်ဢမ်ႇႁူႉၸၵ်းၵူၼ်းၵမ်းလဵဝ်ၶႃႈၼေႃႈ။ ၵူၼ်းၵေႃႉၼႆႉ မၼ်းလီမွၵ်ႈႁိုဝ် ႁၢႆႉမွၵ်ႈႁိုဝ် ႁူႉၵမ်းလဵဝ်။ ၵူၼ်းၵေႃႉၼႆႉ ၸႂ်ၵူတ်ႉ ဢမ်ႇၸႂ်ၵူတ်ႉ ပိူၼ်ႈႁူႉၵမ်းလဵဝ်ၶႃႈ။ ၵူၼ်းမီးမၢၵ်ႇတႃပိင်ႇၺႃႇ ၵူၺ်းၵႃႈ တူဝ်ၶၼ်ႇထႃႇၸဝ်ႈၵဝ်ႇၼႆႉ ၵျႃႉၼႃႇ ၸဝ်ႈၵဝ်ႇၼႆႉ ၶႅၼ်ႇၼႃႇၼႆ ဢမ်ႇတွၼ်ႉဝႃႈသေပွၵ်ႈၵၼ်ၼေႃႈ။ ယုမ်ႇယမ်ဝႃႈ ၸဝ်ႈၵဝ်ႇၼၼ်ႉ မီးပိင်ႇၺႃႇထၢင်ႇလႂ်ၵေႃႈ ဝၼ်းၼိုင်ႈၵေႃႈ တၢႆမိူၼ်ၵၼ်ၼေႃႈ။ ၵူၼ်းၵေႃႉဢၼ် ၸႂ်မိူၵ်ႈ ၸႂ်ၶူတ်း ၸႂ်ငေႃး ထၢင်ႇလႂ်ၼၼ်ႉၵေႃႈ ဝၼ်းၼိုင်ႈၵေႃႈ တၢႆမိူၼ်ၵၼ်ၵၼ်ၼေႃႈ။ ဝၼ်းၼိုင်ႈမႃးၵေႃႈ တၢႆမိူၼ်ၵၼ်။ ၸူဝ်ႈပႆႇတၢႆၼႆႉ ၵူၼ်းမီးပိင်ႇၺႃႇၶဝ်ၼႆႉ သၢင်ႈပိုၼ်းလီတွၼ်ႈတႃႇ ၼႂ်းတူင်ႇဝူင်းၵူၼ်းလဵဝ်ၶႃႈ။ ၵူၼ်းမီးပိင်ႇၺႃႇၼႆႉ ဢမ်ႇတွၼ်ႉၵၢတ်ႇ ၶီႇၼဵၵ်းတဵၵ်းတဵင် ၵူၼ်းဢမ်ႇႁူႉသင် ၵူၼ်းဢမ်ႇမီးတၢင်းသူႈ ၸိူဝ်းၼႆႉ ဢမ်ႇတွၼ်ႉႁဵတ်းၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ၵူၼ်းဢၼ်ဢမ်ႇမီးပိင်ႇၺႃႇ ၵူၼ်းဢၼ်ဢမ်ႇမီးမၢၵ်ႇတႃပိင်ႇၺႃႇၼၼ်ႉ ၶဝ်တူၺ်းၵူၼ်းဢၼ်ၸၼ်ႉတႅမ်ႇသေလႄႈ ၶႂ်ႈတဵၵ်း၊ ၶဝ်တူၺ်းၸိူဝ်းဢၼ်လူမ်တႃၶဝ်သေလႄႈ ၶႂ်ႈႁၢမ်ႈ ၶႂ်ႈဝႃႈ ၶႂ်ႈမၢင် ပဵၼ်ၸိူင်ႉၼႆၵမ်ႈၼမ်ၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ဢၼ်ႁဝ်းၶႃႈ ပဵၼ်မႃး မီးမႃး ထူပ်းမႃး ၺႃးမႃး တင်းၼမ်တင်းလၢႆၼႆႉ လွင်ႈၸိုဝ်ႈလႄႈ ဢမ်ႇၸႂ်ႈ ဢွၼ်ၵၼ်ထတ်းသၢင်တူၺ်း ၼႂ်းတီႈဢၼ်သၢႆတႃၵူၼ်းၵူႈၵေႃႉ လႆႈႁၼ်မႃး လဵပ်ႈႁဵၼ်းမႃး။ ၵူၼ်းႁဝ်းၶႃႈၼႆႉ ပေႃးယူႇၼႂ်းၵႄႈၵၢင်ၵူၼ်းတင်းၼမ် လႆႈႁူႉၵၢင်ၸႂ်ၵူၼ်းတင်းၼမ်ထႅင်ႈ။ ပေႃးယူႇၼႂ်းၵႄႈၵၢင်ၵူၼ်းတင်းၼမ် ၽႂ်လီၽႂ်ၸႃႉ ႁူႉႁၼ်ထႅင်ႈ ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ၵူၼ်းၸႂ်ၵူတ်ႉ တိုၼ်းဢမ်ႇၵျိူၵ်ႈၵူၼ်းၸႂ်လီ၊ ၵူၼ်းၸႂ်လီၵေႃႈ ဢမ်ႇယူႇလူၺ်ႈၵူၼ်းၸႂ်ၵူတ်ႉ။ သွင်လွင်ႈသွင်ပိူင်ၼႆႉ ၶဝ်တိုၼ်းယူႇၸွမ်းၵၼ် ဢမ်ႇၵႂႃႇၸွမ်းၵၼ်လႆႈတႃႇသေႇ၊ ဢမ်ႇၵႂႃႇၸွမ်းလႆႈၵၼ် ဢမ်ႇၵႂႃႇၸွမ်းၵၼ်လႆႈသေပွၵ်ႈ။ ယူႇၸွမ်းၵၼ် ၶိုင်ၵေႃႈ မီးလွင်ႈသၢၼ်ၶတ်းၵၼ်တႃႇသေႇ။ ၵူၺ်းၵႃႈ လွင်ႈသၢၼ်ၶတ်းၵၼ်ၼၼ်ႉ ပဵၼ်ၽွၼ်းလီတွၼ်ႈတႃႇ ၽၢႆႇၵူၼ်းလီ။ ပေႃးယူႇၽၢႆႇၵူၼ်းၸႂ်မိူၵ်ႈၸႂ်လိူင်ႇ ၵူၼ်းၸႂ်ၵူတ်ႉၸႂ်ငေႃးၶဝ်တူၺ်းသမ်ႉ ၵူၼ်းသိုဝ်ႈယူဝ်း ၵူၼ်းဢၼ်ႁဵတ်းၵၢၼ်လီၼႆႉ ၶဝ်ဢမ်ႇမႅၼ်ႈၸႂ်ၶဝ် ၶဝ်ဢမ်ႇၵျိူၵ်ႈၶႃႈၼေႃႈ။ ၵူၼ်းဢၼ်ၸႂ်သိုဝ်ႈယူဝ်း ၵူၼ်းဢၼ်ႁဵတ်းလွင်ႈမၢၼ်ႇမႅၼ်ႈၼႆႉၵေႃႈ ဢမ်ႇမႅၼ်ႈၸႂ် ၵူၼ်းၸႂ်ၵူတ်ႉၼၼ်ႉၼႃႇၵေႃႈ ဢမ်ႇမႅၼ်ႈၸႂ်ၶဝ်။ မၼ်းပဵၼ်ၸိူင်ႉၼႆၶႃႈၼေႃႈ။ တီႈဢၼ်ႁၼ်ၽိတ်းႁၼ်ပိူင်ႈၵၼ်မႃးၸိူဝ်းၼႆႉၼႆႉ မၼ်းပဵၼ်သဵၼ်ႈတၢင်းၵူၼ်းၸႂ်လီလႄႈ ၵူၼ်းၸႂ်ဢမ်ႇလီ၊ မၼ်းပဵၼ်သဵၼ်ႈတၢင်းၵူၼ်းၸႂ်သိုဝ်ႈယူဝ်းလႄႈ ဢမ်ႇသိုဝ်ႈယူဝ်း။ မၼ်းပဵၼ်သွင်မဵဝ်းၼႆႉ မႃးတၢမ်းၵၼ် မႃးၸွမ်းၵၼ်တႃႇသေႇၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ပေႃးၶႃႈႁၼ်ထိုင်ၸိူဝ်းၼႆႉၼႆ ဢမ်ႇပဵၼ်သင်၊ မၼ်းပဵၼ်သၽႃႇဝၼႂ်းမိူင်းၵူၼ်းဢႃႈ။ ဢၼ်ဝႃႈၵဝ်ၵျႃႉၼႃႇ ၵဝ်ၶႅၼ်ႇၼႃႇ ၵဝ်ၼႆႉ ႁဝ်းၼႆႉ မူႇၼမ် ႁဝ်းၼႆႉ ၸုမ်းၼမ် ႁဝ်းၼႆႉ ဢူၺ်းၵေႃႉၼမ်ၼႆ ၶႂ်ႈပႆ ၵဝ်ပႆၶႂ်ႈၼမ် ပၼ်မၼ်းၼမ်ၶႃႈ။ ပေႃးဝႃႈဢမ်ႇလီတွၼ်ႈတႃႇၸိူဝ်ႉၶိူဝ်းၼႆႉ ဝၼ်းၼိုင်ႈမႃးၵေႃႈ ဢမ်ႇပဵၼ်ၽွၼ်းလီ၊ ပေႃးဢမ်ႇပဵၼ်ၽွၼ်းလီတွၼ်ႈတႃႇၵူၼ်းတင်းၼမ်မႃးၵေႃႈ ၵူၼ်းတင်းၼမ်ၵေႃႈ ၵဝ်ပႆၶႂ်ႈဝႃႈ မၼ်းပဵၼ်မူႇယႂ်ႇၸုမ်းၼမ်ၶႃႈလႃႈ။ ယဝ်ႉပိူဝ်ႈလွင်ႈဢၼ်လီၶႃႈၼေႃႈ၊ ယဝ်ႉပိူဝ်ႈ လီပိူဝ်ႈၶဝ်ႈ ယဝ်ႉပိူဝ်ႈငိုၼ်းမၼ်းၶႃႈၼေႃႈ။ ၵဝ်ၵျႃႉၼႃႇၼႆ ပေႃးမၼ်းလႆႈၵိၼ်ၶဝ်ႈၵေႃႈ ဢမ်ႇၸၢင်ႈႁွင်ႉၵျႃႉၶႃႈ။ လွင်ႈလီၼၼ်ႉ လီပိူဝ်ႈငိုၼ်းယၢင်ႇၼႆ၊ ပေႃးဢမ်ႇမီးငိုၼ်းၼႆ ႁဵတ်းသင်ဢမ်ႇလႆႈလဵဝ်။ ပေႃးဢမ်ႇမီးငိုၼ်းၼႆ ပိူၼ်ႈထၢင်ႇလဵၵ်ႉ ပိူၼ်ႈၶႂ်ႈဝႃႈၵေႃႈဝႃႈ ၸိူဝ်းၼႆႉၵေႃႈ မီးတင်းၼမ်ဢႃႈ။ ယွၼ်ႉပိူဝ်ႈၼႆလႄႈ လီပိူဝ်ႈၶဝ်ႈ ယဝ်ႉပိူဝ်ႈငိုၼ်း။ ႁဝ်းပဵၼ်ၵူၼ်းမႃးၼႆႉ ႁဝ်းပဵၼ်ၵူၼ်း ႁႂ်ႈမေႃၸဵၵ်ႇၽေလွင်ႈဢၼ်လီဢၼ်ၸႃႉ တူၺ်းၶႃႈလႃႈ သၽႃႇဝ ၼႂ်းတူၼ်ႈမႆႉတူၼ်ႈတွၵ်ႇၵေႃႈ တေႃႈၼၼ်ႉ တူၺ်းၶႃႈလႄႈ ပေႃးဝႃႈမၼ်းၵူတ်ႉၵုင်ႇၵႂႃႇၸွမ်းၵၼ်မူတ်းမူတ်းၼႆ ၶဝ်ယူႇၸွမ်းၵၼ်ငၢႆႈၶႃႈ။ ဢမ်ႇဢဝ်မႆႉႁူၵ်းမႆႉသၢင်း မႆႉၸိင်ႇမႆႉယၢင်ႇယဝ်ႉၶႃႈ။ ဢမ်ႇဝႃႈတူၼ်ႈယိူဝ်ႈတူၼ်ႈယႃႈ ၵူၺ်းၵႃႈ တူၼ်ႈလဵဝ် ဢၼ်တၢင်ႇတိၵ်းသိၵ်း ဢၼ်သၢၼ်ၶတ်းၶဝ်ၼၼ်ႉ ယူႇယႃႇပေၸႂ်ၶႃႈ။ ယွၼ်ႉပိူဝ်ႈဢၼ်ၵူတ်ႉၼၼ်ႉ မႃးတဵၵ်းမႃး ၸၼ်မၼ်း ႁႂ်ႈမၼ်းၵူတ်ႉၸွမ်းၶဝ်ၶႃႈၼႃႇ။ ပဵၼ်ၸိူင်ႉၼႆၶႃႈ။ ၵမ်းၼႆႉ သင်ၸိူဝ်ႉဝႃႈ မႆႉဢၼ်သိုဝ်ႈၼၼ်ႉ မီးၼမ်ၼမ်၊ ဢၼ်ၵူတ်ႉၼၼ်ႉ မႃးယူႇၼႂ်းၵႄႈၵၢင်ဢၼ်သိုဝ်ႈၼၼ်ႉ မၼ်းၵေႃႈယူႇယၢပ်ႇထႅင်ႈၶႃႈ။ မၼ်းၸၢင်ႈႁိုဝ် မၼ်းၵေႃႈလႆႈသိုဝ်ႈၸွမ်း မၼ်းၵေႃႈလႆႈၵႂႃႇၸွမ်းဢၼ်သိုဝ်ႈၼၼ်ႉဝႃႈ။ ပဵၼ်ၸိူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ႁဝ်းၶႃႈမႃးထူပ်းၺႃး လွင်ႈၵၢၼ်တီႈဝႃႈ ပၼ်ႁႃဢၼ်မီးယူႇၼႂ်းတူင်ႇဝူင်းၵူၼ်းၼႆႉ ယႃႇပေၶီၸႂ်။ ၶႃႈၵေႃႉၼိုင်ႈ ဢမ်ႇတွၼ်ႉၶီၸႂ် ဢမ်ႇတွၼ်ႉၼႅင်ႈၸႂ်။ လႆႈထူပ်းၺႃးတၢင်းပိူၼ်ႈဝႃႈၸိူင်ႉႁိုဝ် ၶႂ်ႈဝႃႈသင်ဝႃႈ ၶႂ်ႈသႄႉၸိူင်ႉႁိုဝ်သႄႉ ပီႈၼွင်ႉၶႂ်ႈတႅမ်ႈတၢင်ႇ ပွင်ႉထႃႈလႃႇမႃးၸိူင်ႉႁိုဝ်ၵေႃႈ ဢမ်ႇပဵၼ်သင်ၵၼ်ၼေႃႈ။ ဢၼ်ၶႃႈလၢတ်ႈၵႂႃႇၼႆႉ ဢမ်ႇမၢႆၸိုဝ်ႈသဵင်ၵူၼ်းၵေႃႉလႂ် ဢမ်ႇမၢႆၸိုဝ်ႈသဵင် ၵူၼ်းၼၼ်ႉၸႂ်ၵူတ်ႉ ၵူၼ်းၼႆႉၸႂ်သိုဝ်ႈ ၶႃႈဢမ်ႇမၢႆထိုင်ၽႂ်။ ၶႃႈၼႆႉၸႂ်သိုဝ်ႈၼႃႇ ၶႃႈၼႆႉၸႂ်လီၼႃႇ ၸႂ်သိုဝ်ႈယူဝ်းၼႃႇၼႆၵေႃႈ ၶႃႈဢမ်ႇလႆႈဝႃႈ တူဝ်ၶႃႈၼႆႉသိုဝ်ႈယူဝ်း ၶႃႈဢမ်ႇလႆႈဝႃႈ ၶႃႈၼႆႉလီ ႁူဝ်ပၢၵ်ႇပႃးထဵၼ်းၵၼ်ၼေႃႈ။ တီႈဢၼ်ၶႃႈလီၼႆႉ ၶႃႈလီတေႃႇၵူၼ်းလီၶႃႈ။ ၵူၼ်းၸိူဝ်းဢၼ်ၸႂ်ၵူတ်ႉၸႂ်ငေႃးတေႃႇၶႃႈ ၶႃႈၵေႃႈဢမ်ႇလီတေႃႇမၼ်း၊ မၼ်းၵေႃႈဢမ်ႇႁၼ်လီ ဢမ်ႇႁၼ်ထိုင်ဝႃႈ ၶႃႈပဵၼ်ၵူၼ်းလီတေႃႇၼႃႈမၼ်း။ မၼ်းပဵၼ်ၸိူင်ႉၼႆၶႃႈ။ ၼႂ်းသၽႃႇဝမၼ်းၵူၼ်းၼႆႉ ပဵၼ်ၸိူင်ႉၼႆ။ ႁဝ်းၶႃႈလူဝ်ႇမီးမၢၵ်ႇတႃပိင်ႇၺႃႇ၊ ပေႃးမီးမၢၵ်ႇတႃပိင်ႇၺႃႇၼႆ ၵူၼ်းၼႆႉ မၼ်းႁၵ်ႉႁဝ်းမိူၼ်ႁိုဝ် မၼ်းၸင်းႁဝ်းမိူၼ်ႁိုဝ် မၼ်းလၢတ်ႈၵႂၢမ်းၼႆႉ သွင်ၶေႃႈသၢမ်ၶေႃႈ ႁူႉဢႃႈ။ မၼ်းလၢတ်ႈၵႂၢမ်းၼၼ်ႉ မၼ်းၸွပ်ႇႁူႉၸွပ်ႇႁၼ်ၼၼ်ႉၼႆၵေႃႈႁူႉဢႃႈ။ ၵူၼ်းမီးပၢႆးဝူၼ်ႉ ဢတ်ႉတၼူဝ်းမတ်ႉ ၼႂ်းတူဝ်မၼ်းၼၼ်ႉ မၼ်းထတ်းသၢင်ၵူၺ်းမၼ်းၶႃႈ။ မၢင်ပွၵ်ႈမၢင်လႂ် ပိူၼ်ႈပႆႇလၢတ်ႈၵႂၢမ်းဢွၵ်ႇမႃးသေၶေႃႈၵေႃႈ ႁဝ်းတူၺ်းၼႃႈတႃပိူၼ်ႈၵေႃႈႁူႉဢႃႈ။ ၼမ်ႉၸႂ်ၵူၼ်းဝႃႈၼႆၶႃႈၼႃႈ။ မီးၸိူင်ႉၼႆ။ ၵမ်းၼႆႉ ၶႃႈတေမႃးလၢတ်ႈလွင်ႈလၢႆးလၢတ်ႈၵႂၢမ်းၼႆၶႃႈၼေႃႈ။ မၢင်ၵေႃႉလီတႃႇမၼ်းၵူၺ်း၊ မၢင်ၵေႃႉလီသွင်ၽၢႆႇၶႃႈ။ မၢင်ၵေႃႉၼႆႉ လၢတ်ႈၵႂၢမ်းႁႂ်ႈလီတႃႇမၼ်းၵူၺ်း ဝႃႈၼၼ်ၼႆ။ ပိူၼ်ႈယင်းဢမ်ႇႁူႉတူဝ်ဝႃႈ ပိူၼ်ႈၽိတ်းပဵၼ်ၼၼ်ပဵၼ်ၼႆၼႆ ၵႂႃႇသေႃႇယွင်ႈပွင်ႇၸႃႉ ဢၼ်ၼႆႉလီတွၼ်ႈတႃႇမၼ်းၵူၺ်းၶႃႈ၊ ဢမ်ႇလီတွၼ်ႈတႃႇပႃးပိူၼ်ႈ။ ၵူၺ်းၵႃႈ ၵူၼ်းထႅင်ႈၵေႃႉၼိုင်ႈ လၢတ်ႈၵႂၢမ်း မၢင်ၵေႃႉ လၢတ်ႈၵႂၢမ်းၶႃႈၼေႃႈ လီသွင်ၽၢႆႇ။ တွၼ်ႈတႃႇၵူၼ်းၵူၼ်းၼၼ်ႉ ဢၼ်ႁဝ်းဝႃႈမၼ်းလီမၼ်းၼၼ်ႉၼႆ တီႈဢၼ်လီမၼ်းၼၼ်ႉၵေႃႈမီးယူႇၽွင်ႈ။ ဢမ်ႇပဵၼ်သင် လွင်ႈၸႃႉၼၼ်ႉ မႃးႁူမ်ႇဢၼ်လီၶႃႈ။ ၵမ်းၼႆႉ ႁဝ်းၶႃႈ ႁမ်ႉႁၼ်ယူႇ တီႈဢၼ်မၼ်းလီၼႆႉ မီးတင်းၼမ်၊ ႁဝ်းၶႃႈၵႂႃႇတူၺ်းဢၼ်ၸႃႉၵူၺ်း။ ၸိူဝ်းၼႆႉမီးၶႃႈ ၵူၼ်းႁဝ်းၶႃႈၼႆႉ။ ပိူင်တႅၵ်ႈမၼ်းငၢႆႈငၢႆႈ ႁဝ်းမီးမေးၼႆၶႃႈလႃႈ။ မေးႁဝ်းၼၼ်ႉ ႁဝ်းဝႃႈ ႁဵတ်းၶဝ်ႈၽၵ်း ဢမ်ႇဝၢၼ်ၼႆတႃႇၵၼ်ၼေႃႈ။ ဢၼ်မၼ်းႁဵတ်းဝၢၼ်မႃး မီးဢၼ်တရၢႆတႃႇယဵၼ် ႁဝ်းယင်းဢမ်ႇႁၼ်ၵၼ်ၼႃႇ။ ပေႃးမၼ်းဝၢၼ်မႃးတႃႇႁဝ်းၵေႃႈ ၶႂ်ႈပွင်ႉၶႂ်ႈထၵ်ႉၶႂ်ႈလၢၵ်ႇၵၼ်ၼႆၵေႃႈ ပဵၼ်လွင်ႈယုပ်ႈယွမ်းႁဝ်းဢႃႈ။ ၵူၼ်းႁဝ်းၸိူဝ်းၼႆႉ ယူႇၸွမ်းၵၼ် ပၢၵ်ႇဝၼ်းႁဵင်ပီၵေႃႈလီ ႁဝ်းဝႃႈမၼ်းဢမ်ႇလီၼၼ်ႉ လွင်ႈတီႈမၼ်းဢမ်ႇလီၼၼ်ႉ ၸွင်ႇႁဝ်းမေႃထတ်းသၢင်ၶႃႈ။ ၸိူဝ်းၼႆႉၶႃႈ။ ပေႃးႁဝ်းၼႄပိူၼ်ႈဢမ်ႇလီၼၼ်ႉ တူဝ်ႁဝ်းသမ်ႉလီမွၵ်ႈၵႃႈႁိုဝ် လူဝ်ႇထတ်းသၢင်ၶႃႈ ၸိူဝ်းၼႆႉ။ ပေႃးထတ်းသၢင်ၸိူဝ်းၼႆႉၼႆ လီတွၼ်ႈတႃႇပိူၼ်ႈလႄႈ လီတွၼ်ႈတႃႇမၼ်းၶႃႈ။ ပေႃးထတ်းသၢင်ၽၢႆႇပိူၼ်ႈမဵဝ်းလဵဝ်လႄႈ ဢမ်ႇထတ်းသၢင်ပႃးၽၢႆႇႁဝ်းၼႆ လီတႃႇမၼ်းၵူၺ်း ဢမ်ႇလီတႃႇပိူၼ်ႈ။ ပဵၼ်ၸိူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ မၢင်ပွၵ်ႈမၢင်လႂ် ပီႈၼွင်ႉၶဝ် ဢၼ်ယူႇၼႂ်းတူင်ႇဝူင်းၵူၼ်း ဢၼ်ႁဵတ်းၵၢၼ် ႁူင်းၵၢၼ်ႁူင်းငၢၼ်း ပူႇရိသတ်းလူင်ယႂ်ႇယႂ်ႇ တီႈလႂ်သေဢမ်ႇဝႃႈ တေလႆႈထူပ်းၺႃး လွင်ႈတၢင်းၵဝ်သႄႉ မႃးၼႄၵဝ်သႄႉၼႆႉၵေႃႈ မီးတင်းၼမ်။ ၵၢၼ်တီႈဢဝ်ၽူဝ်ဢဝ်မေး ႁၵ်ႉၵၼ်မႃးသေလႄႈ ဢမ်ႇႁိုင်ၵႃႈႁိုဝ် သမ်ႉၸၢၼ်ႈၵၼ်ၸင်းၵၼ် ၽၢတ်ႇၵၼ်ပႅတ်ႈၵၼ်ၵေႃႈ တေမီးတင်းၼမ်ၶႃႈၼေႃႈ။ ၾူၼ်တူၵ်းၶႃႈ တေၶၢႆႉၵွင်ႈဢိတ်းၶႃႈ။ တၢင်းလၢတ်ႈလႆႈပႆႇသုတ်းၶႃႈ။ ၶၢႆႉၵွင်ႈယူႇတႂ်ႈႁူမ်ႈတူၼ်ႈၵူၺ်ႈၼႆႉ ယွၼ်းၼွမ်းၶႃႈၼေႃႈ။ ၵမ်းၼႆႉ ၶႃႈတေမႃးလၢတ်ႈလွင်ႈ ၽူဝ်မေးၽိတ်းၵၼ်။ ႁဝ်းဝႃႈ ၽူဝ်မေးၽိတ်းၵၼ်ၼႆႉ ႁဝ်းဝႃႈ ႁဝ်းပႅတ်ႈၽူဝ်ပႅတ်ႈမေးၵူၺ်း။ ၽွၼ်းၸႃႉမၼ်း တုမ်ႉယွၼ်ႈပႃးၽႂ်ထႅင်ႈ၊ တုမ်ႉယွၼ်ႈပႃး ၼႂ်းၼႃႈႁိူၼ်းၼၼ်ႉ။ ပေႃးဝႃႈပဵၼ်ၼႃႈႁိူၼ်းမၼ်းၼႆ ႁဝ်းမီးလုၵ်ႈမီးလၢင်းၼႆ တုမ်ႉယွၼ်ႈပႃးၼႂ်းလုၵ်ႈလၢင်းႁဝ်းၶႃႈ။ လုၵ်ႈလၢင်းႁဝ်း တေၵႂႃႇမီးပေႃႈသိပ်းမႄႈသိပ်းမၼ်း ၼၼ်ႉ လဵၵ်ႉတႃၼွႆႉ ၼႂ်းၵႄႈၵၢင်ပိူၼ်ႈၵမ်းလဵဝ်ၶႃႈ။ ယွၼ်ႉပိူဝ်ႈၼႆလႄႈ တီႈဢၼ်မီးလုၵ်ႈမီးလၢင်းလႄႈ ၽိတ်းမေႃးပေႃႉၵၼ်တႃႇသေႇၸိူဝ်းၼႆႉ လူဝ်ႇလႆႈမီးပၢႆးဝူၼ်ႉလီလီ။ ႁဝ်းၽူဝ်မေး ဢမ်ႇလီၵၼ် ၼၼ်ႉမၼ်းတုမ်ႉယွၼ်ႈပႃး ၼႂ်းမၢၵ်ႇႁူဝ်ၸႂ်လုၵ်ႈလၢင်းႁဝ်းၼႆ လူဝ်ႇလႆႈဝူၼ်ႉပႃးၶႃႈ။ ၵူၺ်းၵႃႈ မၢင်ပွၵ်ႈမၢင်လႂ် ႁဝ်းႁႃးဝူၼ်ႉထၢၼ်ႇလႂ် သင်ဝႃႈမီးၽၢႆႇလႂ်ၽၢႆႇၼိုင်ႈ သမ်ႉဢမ်ႇဝူၼ်ႉ၊ ၽူႈၸၢႆးဝူၼ်ႉ ၽူႈယိင်းဢမ်ႇဝူၼ်ႉၵေႃႈ ၸၢင်ႈမီးပၼ်ႁႃ ၸၢင်ႈၽိတ်းမေႃးၵၼ်။ ၽူႈယိင်းဝူၼ်ႉ ၽူႈၸၢႆးဢမ်ႇဝူၼ်ႉၵေႃႈ ၸၢင်ႈမီးလွင်ႈပၼ်ႁႃ ၽိတ်းမေႃးၵၼ်။ လွင်ႈဢၼ်ဝႃႈတၢင်းဝူၼ်ႉမၼ်းၼႆႉ ပေႃးဢမ်ႇဝူၼ်ႉသွင်ၽၢႆႇ ပေႃးဝႃႈၵႆႇၶူဝ်ယဝ်ႉ ဢမ်ႇမီးႁၢဝ်းၼႆ မၼ်းတိုၼ်းလၼ်ႇလူတ်ႉလွတ်ႈသေ ပဵၼ်ၸိူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၼႆၵေႃႈ ယွၼ်ႉပိူဝ်ႈၼႆ လွင်ႈတၢင်းဝႃႈ ၽူဝ်လႄႈမေးၼႆႉၵေႃႈ ပေႃးဢမ်ႇလီတင်းသွင်ၽၢႆႇၼႆ မၼ်းတိုၼ်းတေၵႆႉၽိတ်းၵၼ်ၶႃႈ။ ၽူႈၸၢႆးၵေႃႈ ပႆႇၶႂ်ႈလီ သင်ၸိူဝ်ႉၽူႈယိင်းဢမ်ႇလီၵေႃႈ တိုၼ်းတေၵႆႉလႆႈၵႆႉမေႃးၵၼ်ၼေႃႈ ၵႆႉၽိတ်းၵၼ်ၼေႃႈ။ ပေႃးယိူၼ်ႉလႆႈမႃးၵေႃႈ ပဵၼ်ပေႃႈႁၢင်ႉမႄႈႁၢင်ႉယဝ်ႉ။ ပေႃးပဵၼ်ပေႃႈႁၢင်ႉမႄႈႁၢင်ႉမႃး လုၵ်ႈလၢင်းႁႃးဝႃႈၼၼ်ႉၵေႃႈ လႆႈတူၵ်းၼႂ်းၵႄႈၵၢင်ပိူၼ်ႈသေလႄႈ ပိူၼ်ႈထၢင်ႇလဵၵ်ႉ မၢင်ၵေႃႉၵေႃႈမီးဢူႈသိုပ်ႇ ဢူႈသိုပ်ႇလူလၢႆ လုၵ်ႈယိင်းၼၢင်းသၢဝ်ႁဝ်းၵေႃႈမီး၊ မၢင်ၵေႃႉၵေႃႈမီးၽူဝ်လႄႈ ဢဝ်ၵၢင်ၸႂ်ၽူဝ်ဝႃႈ လုၵ်ႈလၢင်းယႂ်ႇမႃးၵႃႈသုင်မႃး ဢမ်ႇဝႆႉဝၢင်းၸႂ်ၸဝ်ႈၽူဝ် ၸိူဝ်းၼႆႉၵေႃႈမီးတင်းၼမ်ဢႃႈ။ ယွၼ်ႉပိူဝ်ႈၼႆလႄႈ ၸိူဝ်းဢၼ်ပႆႇပဵၼ်ပေႃႈႁၢင်ႉမႄႈႁၢင်ႉၸိူဝ်းၼၼ်ႉ ၸိူဝ်းမီးလုၵ်ႈမီးလၢင်းၸိူဝ်းၼၼ်ႉ ၽိတ်းၵၼ်တၢၼ်ႇလႂ် ႁႂ်ႈတူၺ်းၼႃႈလုၵ်ႈ၊ ပေႃးတူၺ်းၼႃႈလုၵ်ႈယဝ်ႉ လွင်ႈယွမ်းမႃႇၼႁႃၵၼ်ဝႃႈၼၼ်ႉ ႁႂ်ႈမီး။ ပေႃးမီးယဝ်ႉၼႆ ၽွၼ်းလီၼႂ်းၼႃႈႁိူၼ်းမၼ်း တိုၼ်းမီးမႃးၸိူင်ႉၼႆၶႃႈယဝ်ႉ။ ၵမ်းၼႆႉ လွင်ႈယွမ်းမႃႇၼ တေႃးသတေႃႇၵၼ် ၵူၼ်းယူႇႁူမ်ႈႁွမ်းတင်းၵၼ်ၸိူင်ႉၼႆၵေႃႈ တိုၼ်းတေလီမႃးၶႃႈၼေႃႈ။ ပေႃးႁဝ်းသမ်ႉဝႃႈ ႁၼ်ပိူၼ်ႈၽိတ်းယူႇလႄႈ ႁဝ်းသမ်ႉဝႃႈ ႁဝ်းဢမ်ႇၽိတ်းၼႆ ဢၼ်ၼႆႉ ဢမ်ႇၸႂ်ႈသဵၼ်ႈတၢင်းဢႃႈ။ တီႈဢၼ်ပိူၼ်ႈၼႄးႁဝ်းဝႃႈၼၼ်ႉ မၼ်းၸႂ်ႈတႄႉႁႃႉ ဢမ်ႇၸႂ်ႈတႄႉဢႃႈ ႁဝ်းထတ်းသၢင်ၼႂ်းသုၼ်ႇတူဝ်ၶႃႈ ႁူႉၵူႈၵေႃႉလႄႈဢႃႈ။ ပေႃးႁဝ်းယင်းပဵၼ် ပိူၼ်ႈဝႃႈ ၶမ်းၸႅတ်ႈဢမ်ႇၵူဝ်ၾႆးၼႆၶႃႈၼေႃႈ။ တႆးၵျႃႉတႆးၶႅၼ်ႇၼႆႉ ဢမ်ႇၵူဝ်မၢၼ်ႈၼႆၶႃႈဝႃႈ ပိူၼ်ႈဝႃႈ။ တႄႉဢမ်ႇတႄႉၵေႃႈ ၶႃႈဢမ်ႇႁူႉ။ ၶမ်းလီၼႆႉ တိုၼ်းၵူဝ်ၾႆးလႆႈၶႃႈၼေႃႈ။ ၵႂႃႇတူၵ်းသႂ်ႇၼႂ်းၾႆးၵေႃႈ ယင်းဢဝ်ဢွၵ်ႇမႃးႁဵတ်း သၢႆၶေႃးမၢင်ၵူၺ်းလႆႈၶႃႈ။ ၵူၼ်းၵေႃႉဢၼ်လီလီမၼ်းၵေႃႈ ၵႃႈပေႃးၶႂ်ႈမီးၵူၼ်းမိူၵ်ႈၵူၼ်းလိူင်ႇ ၵူၼ်းမႃးၶႂ်ႈၵႄႉ ၽႅၵ်ႇၶႂ်ႈလၢၼ်ႇမၼ်းလႃႈ၊ ပေႃးမၼ်းယင်းလီၼႆ မၼ်းၵူဝ်ၽႂ်ၶႃႈ။ သင်ဝႃႈႁဝ်းဢမ်ႇလီၼႆ ႁဝ်းသမ်ႉလႆႈၵူဝ်လႃႇသေၶႃႈ။ ၵူၺ်းၵႃႈ ၼႂ်းမိူင်းၵူၼ်းလူင်ၼႆႉ ဢမ်ႇလွတ်ႈတၢင်းၵူဝ်မၼ်းၼႃႇၶႃႈ။ ႁဝ်းလီတၢၼ်ႇလႂ်ၵေႃႈ တိုၵ်ႉလႆႈၵူဝ်ယူႇ၊ ႁဝ်းႁဵတ်းထုၵ်ႇမႅၼ်ႈယူႇ တၢၼ်ႇလႂ်ၵေႃႈ ယင်းတိုၵ်ႉၵူဝ်ပိူၼ်ႈသေ ၵူဝ်ပိူၼ်ႈၼႄ ၵူဝ်ပိူၼ်ႈဝၢင်းႁဝ်းယူႇၶႃႈ။ လွင်ႈတၢင်းၵူဝ်ၼႆႉတႄႉ လီတၢၼ်ႇလႂ်ၵေႃႈ တိုၵ်ႉလႆႈၵူဝ်ပိူၼ်ႈယူႇ၊ ဢမ်ႇလီၼႆၵေႃႈ ယိင်ႈၶႅၼ်းတေပဵၼ်ႁိုဝ်မႃး ႁဝ်းႁႃးလူဝ်ႇဝူၼ်ႉၶႃႈ ၸိူင်ႉၼႆ။ ဢေႃႈ ယွၼ်ႉပိူဝ်ႈၼႆလႄႈ ၵူၼ်းႁဝ်း မၢင်ပွၵ်ႈမၢင်လႂ် ဢၼ်ႁၼ်သုၼ်ႇတူဝ်ၼႆႉ မီးၼမ်ၼႃႇ၊ ဢၼ်မုင်ႈႁၼ်တွၼ်ႈတႃႇၵူၼ်းတင်းၼမ်ၼႆႉ မီးဢေႇ။ မၢင်ပွၵ်ႈမၢင်လႂ် ၵေႃႉၼိုင်ႈၶတ်းၸႂ် ထၢၼ်ႇလႂ်သမ်ႉဝႃႈ မၼ်းယွမ်းၼႆၶႃႈ။ ပေႃးမၼ်းယွမ်း မၼ်းၶတ်းၸႂ်ၼၼ်ႉ ၸဵဝ်းမၼ်းယွမ်းတေႃႇႁဝ်းၶႃႈ။ မၼ်းဝူၼ်ႉဝႃႈ ႁဝ်းပေႃးလီတေႃႇၵၼ်ၼၼ်ႉၼႆ ႁဝ်းႁဵတ်းတၢၼ်ႇၼႆႉလႄႈ ပိူၼ်ႈဢမ်ႇႁၼ်လီႁဝ်းၼႆၵေႃႈ သင်ၵဝ်ဢမ်ႇႁဵတ်းလီ ၶႅၼ်းတေပဵၼ်ႁိုဝ်မႃးၼႆ ၵေႃႉဢၼ်ႁဵတ်းလီၼၼ်ႉ တေဝူၼ်ႉၸိူင်ႉၼႆၶႃႈ။ ယွၼ်ႉပိူဝ်ႈၼႆလႄႈ ၵေႃႉဢၼ်လီမၼ်းၼၼ်ႉ မၼ်းလီတႃႇသေႇၶႃႈ။ သင်ၸိူဝ်ႉမၼ်းလီဢႃႈ လီၸူးမၼ်းယိူၼ်ႉၵၼ်ႈလႆႈၵူၺ်း။ ပေႃးယိူၼ်ႉၵၼ်ႈဢမ်ႇလႆႈမႃးၼႆ ၸၢင်ႈတႅၵ်ႇၶႃႈ၊ ၸၢင်ႈမီးပၼ်ႁႃၵၼ်မႃးၶႃႈ၊ ၸၢင်ႈၶိုၼ်ႈႁိူၼ်းၶိင်းယဵင်ႈၶိင်းမၢင်မိူင်းၶႃႈ။ ပေႃးယူႇၼႂ်းပေႃႇရိသတ်း ႁူင်းၵၢၼ်ႁူင်းငၢၼ်းၵေႃႈ ၸၢင်ႈၵႂႃႇႁႃ ပေႃႇရိသတ်း ဢီႈသင် ၽူႈၸတ်းၵၢၼ်ထတ်းသၢင်ၼၼ်ႉၶႃႈၼႃႇ။ တေပဵၼ်ၸိူင်ႉၼႆၶႃႈ။ ယွၼ်ႉပိူဝ်ႈၼႆ ၶႃႈပဵၼ်ၵူၼ်း ယူႇတီႈလႂ် ယူႇၵႄႈၽႂ်ၵေႃႈ ၶႃႈဢဝ်လွင်ႈလီၼမ်းၼႃႈတႃႇသေႇ၊ ၶႃႈႁဵတ်းလွင်ႈလီၼမ်းၼႃႈတႃႇသေႇ။ ၽႂ်ၶႂ်ႈဝႃႈသင်ဝႃႈ ၶႃႈဢမ်ႇၵူဝ်ၵူၼ်းၸိူဝ်းဢၼ်ၸႂ်ၵူဝ်ၸႂ်ငေႃး၊ ၶႃႈဢမ်ႇဢဝ်မႃးသႂ်ႇၼႂ်းဢူၵ်းၼႂ်းၸႂ်ၶႃႈ။ ၽႂ်ၶႂ်ႈၸင်းၸင်း ၶႃႈဢမ်ႇပဵၼ်သင်၊ ၽႂ်ၶႂ်ႈႁၵ်ႉႁၵ်ႉ ၶႃႈဢမ်ႇပဵၼ်သင်။ ၵေႃႉဢၼ်ႁၵ်ႉၶႃႈၼၼ်ႉၵေႃႈ မၼ်းပႆႇမႃးလဵင်ႉသင်ၶႃႈ၊ ၵေႃႉဢၼ်ၸင်းၶႃႈၼၼ်ႉၵေႃႈ ပႆႇမႃးလဵင်ႉသင်ၶႃႈ။ ၵူၺ်းၵႃႈ ၶႃႈသမ်ႉယူႇၼႂ်းသဵၼ်ႈတၢင်းသၢႆၵၢင်သေလႄႈ ၶႃႈဢမ်ႇပၢင်ႇပိူဝ်ႈၵူၼ်း ၽၢႆႇၵူၼ်းၸႂ်ၵူဝ်ၸႂ်ငေႃး၊ ၶႃႈဢမ်ႇပၢင်ႇပိူဝ်ႈၽၢႆႇၵူၼ်း ၸၢင်ႈပဝ်ႇႁူ သရေႇသရေႇသွမ်း ၵမ်ႉၵႂႃႇႁၼ်လီၽၢႆႇၼိုင်ႈ မႃးႁၼ်လီၽၢႆႇၼိုင်ႈ ၵူၼ်းတေႃႉၵႂၢမ်းၶၢႆၵႂၢမ်းၸိူဝ်းၼႆႉၵေႃႈ ၶႃႈဢမ်ႇႁၼ်လီ။ ၶႃႈလႆႈပဵၼ်ၵူၼ်းလၢတ်ႈၵႂႃႇသိုဝ်ႈသိုဝ်ႈ၊ ပေႃးၶႃႈလႆႈလၢတ်ႈၵေႃႈ ၶႃႈလႆႈလၢတ်ႈ၊ ၶႃႈႁဵတ်းၵေႃႈ ၶႃႈလႆႈႁဵတ်း၊ ၶႃႈပဵၼ်ၵူၼ်းၸိူင်ႉၼႆ ၶႃႈၼေႃႈ။ ယွၼ်ႉပိူဝ်ႈၼႆ ဢၼ်ပိူၼ်ႈဝႃႈ မၢင်ၵေႃႉမၢင်ၵူၼ်းဝႃႈ ပႃႈၼႃႈၼႆႉ ဢမ်ႇလၢတ်ႈသင် ပေႃးဝၢႆးလင်သေဝႃႈၶႃႈ။ ၶႃႈတႄႉ ဝၢႆးလင်ၼၼ်ႉ ၶဝ်ပႆႇၵႃႈၶႂ်ႈသေဝႃႈလႃႈ၊ ၽႂ်ၶႂ်ႈသေဝႃႈၶႃႈၵေႃႈသေ ဢမ်ႇပဵၼ်သင်။ မိူဝ်ႈလႂ်မၼ်းယိူၼ်ႉလႆႈၵေႃႈ မၼ်းတေမႃးတေႃႇၼႃႈ မႃးလၢတ်ႈပၢၵ်ႇၼႃႈၶႃႈၼႆႉ၊ မိူဝ်ႈလႂ်မႃးလၢတ်ႈပၢၵ်ႇၼႃႈၶႃႈၼႆႉ ၶႃႈၸင်ႇၵွႆႈၵႄႈၶႆဢဝ်။ ၸိူင်ႉၼႆၵူၺ်းၶႃႈ ၵၢၼ်ၵူၼ်းၼႆႉ။ ယႃႇပေၵႂႃႇႁႃ သွပ်ႇထၢမ်ဝႃႈ ၽႂ်ဝႃႈႁင်းၵဝ် ၽႂ်ႁဵတ်းႁင်း ၽႂ်ဝႃႈႁင်းၼႆ ယႃႇပေသူၼ်ၸႂ်ၸိူင်ႉၼႆၶႃႈ၊ ယႃႇပေၵႂႃႇထၢမ်။ ပေႃးမၼ်းလူၼ်ႉႁူပိူၼ်ႈၼႆ ဝႃႈထိုင်ႁူပိူၼ်ႈၶဝ်ယူႇဝၼ်းၼိုင်ႈ ၸိူင်ႉၼႆၶႃႈၼေႃႈ။ ၵူၺ်းၵႃႈ သင်ၸိူဝ်ႉဝႃႈ ႁဝ်းသမ်ႉႁဵတ်းလီယူႇလႄႈ ၵေႃႉဢၼ် ၶႂ်ႈႁဵတ်းမိူၵ်ႈႁဵတ်းလိူင်ႈ ၶႂ်ႈႁဵတ်းၸႂ်လၢႆၼိူဝ်ႁဝ်းၼၼ်ႉၼႆႉ ဝၼ်းၼိုင်ႈမႃး မၼ်းၺႃးတၼ်းတၢင်းဢႃႈ။ ပဵၼ်သင် ပိူၼ်ႈဝႃႈ သူတေႃႇၵွင်းၼႆႉ ႁႂ်ႈပွင်းၽေႃႇၼႆၶႃႈၼႃႇ။ ပေႃးႁဝ်းသူးတွင်းၵေႃႈ သူဢမ်ႇတေႃႇၵွင်းၼႆႉ ယႃႇႁႂ်ႈလႆႈပွင်းၽေႃႇၼႆၶႃႈၼေႃႈ။ ၶႃႈၵေႃႈဢမ်ႇသူးတွင်း ၶႃႈၵေႃႈဢမ်ႇမုင်ႈမွင်း သူဢမ်ႇတေႃႇၵွင်း ၵူၼ်းဢမ်ႇလီဢမ်ႇငၢမ်းၸိူဝ်းၼႆႉ ၶႃႈၵေႃႈဢမ်ႇမုင်ႈမွင်း ဢမ်ႇသူးတွင်း။ တီႈဢၼ်ပဵၼ်သူတေႃႇၵွင်း ၸိူဝ်းဢၼ်ပဵၼ်ၵူၼ်းလီ ၸိူဝ်းဢၼ်ပဵၼ်ၵူၼ်း ဝူၼ်ႉပုၼ်ႈပိူၼ်ႈပုၼ်ႈႁဝ်းၼၼ်ႉၼႆႉ ၶႃႈမုင်ႈမွင်းသူးတွင်း ထူပ်းၺႃးတႃႇသေႇ၊ သူးတွင်းမုင်ႈမွင်း တႃႇပဵၼ်ဢူၺ်းၵေႃႉတႃႇသေႇ။ ၸိူဝ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ၵူၼ်းၸိူဝ်းဢၼ် ၶႂ်ႈယူႇလၢႆၵိၼ်ၵျေႃႇ၊ ၵူၼ်းၸိူဝ်းဢၼ် ၶႂ်ႈၵိၼ်ဢဵၼ်ၵိၼ်ႁႅင်းပိူၼ်ႈ၊ ၵူၼ်းၸိူဝ်းဢၼ် ၶႂ်ႈၵိၼ်ၶူဝ်းၶွင်လၢႆပိူၼ်ႈၸိူဝ်းၼႆႉ ယိုၼ်းယၢဝ်းၶႃႈၼေႃႈ၊ ယိုၼ်းယၢဝ်းၶႃႈ။ ၵမ်းၼႆႉ ၶႃႈတေမႃးလၢတ်ႈလွင်ႈ ၵၢၼ်ၸွႆႈထႅမ်ၶႃႈၼေႃႈ။ မႂ်းဢမ်ႇၸွႆႈထႅမ်လႆႈ ၵူၼ်းႁူဝ်ပၢၵ်ႇႁူဝ်ႁဵင်လႆႈၵေႃႈ မႂ်းၸၢမ်းၸွႆႈတူၺ်း ၵူၼ်းၵေႃႉလဵဝ်လူး။ ၽွၼ်းလီမၼ်း ၽွၼ်းၸႃႉမၼ်း မႂ်းတေႁူႉႁၼ်ၵမ်းသိုဝ်ႈယူႇၼႆၶႃႈၼေႃႈ။ ပေႃးဝႃႈထတ်းသၢင်တူၺ်း မၢင်ၵေႃႉမၢင်ၵူၼ်းၼႆႉ မၼ်းဢမ်ႇၵႂႃႇၸွႆႈထႅမ်ပိူၼ်ႈလႆႈ ႁူဝ်ပၢၵ်ႇႁူဝ်ႁဵင် ၵူၼ်းႁူဝ်ပၢၵ်ႇႁူဝ်ႁဵင်သေတႃႉၼႆၵေႃႈ သင်မၼ်းၸွႆႈထႅမ်တူၺ်း ၵူၼ်းၵေႃႉလႂ်ၵေႃႉၼိုင်ႈ မၼ်းတိုၼ်းႁူႉၵမ်းလဵဝ်ၶႃႈ။ ၽွၼ်းလီၽွၼ်းၸႃႉမၼ်းပဵၼ်မႃးၸိူင်ႉႁိုဝ်။ သင်ၸိူဝ်ႉမၼ်းၵႂႃႇၸွႆႈထႅမ်ၵူၼ်းၵေႃႉလဵဝ်ၼႆႉ ပေႃးမၼ်းၵႂႃႇၸွႆႈထႅမ်ၺႃးၵူၼ်းၽိတ်းၵေႃႈ မၼ်းတေႁၼ်မႃးၵမ်းလဵဝ် တၢင်းၽိတ်း။ သင်ၸိူဝ်ႉမၼ်းၵႂႃႇၸွႆႈထႅမ်ၺႃးၵူၼ်းလီၼႆၵေႃႈ လွင်ႈတၢင်းလီမၼ်းတေႁၼ်မႃးၵမ်းလဵဝ်ၶႃႈ ၵမ်းသိုဝ်ႈၶႃႈ ၸိူဝ်းၼႆႉ။ လွင်ႈၸွႆႈထႅမ်ၶႃႈၼႃႇ။ ယွၼ်ႉပိူဝ်ႈၼႆလႄႈ ၵူၼ်းႁဝ်းၶႃႈ မၢင်ၵေႃႉမၢင်ၵူၼ်းၼႆႉ ပေႃးမၼ်းမိူၵ်ႈမိူၼ်မၼ်း ပေႃးမၼ်းလိူင်ႇမိူၼ်မၼ်းတႄႉ မၼ်းၵေႃႈၶႂ်ႈၸွႆႈထႅမ်။ ပေႃးမၼ်းၸႂ်ၵူတ်ႉမိူၼ်မၼ်း ပေႃးၸႂ်ငေႃးမိူၼ်မၼ်းၼႆႉ ၵူၼ်းၸႂ်ၵူတ်ႉၸႂ်ငေႃးၵၼ် ၸွႆႈထႅမ်ၵၼ်ၶႃႈ ပၼ်ႁႅင်းၵၼ်ၶႃႈ။ ယွၵ်ႇၵူၼ်းၸႂ်သိုဝ်ႈၸႂ်ယူဝ်းၼင်ႇၵၼ် မႃးပၼ်ႁႅင်းၵၼ်ၶႃႈမႄႈ။ ၵူၼ်းၸႂ်သိုဝ်ႈၸႂ်ယူဝ်းသေလႄႈ ပၼ်ႁႅင်းၵၼ်ၼႆႉ သမ်ႉမီးဢေႇၶႃႈ။ ပေႃးမၼ်းမီးဢေႇမႃးၼႆ ၵူၼ်းၸႂ်မိူၵ်ႈၸႂ်လိူင်ႇၼႆႉ ၼမ်မႃးတႄႉၶႃႈ။ ၵၢပ်ႈဝၢၼ်ႈမိူင်းလဵဝ်ၼႆႉ ၵူၼ်းၸႂ်မိူၵ်ႈၸႂ်လိူင်ႇၼႆႉၼႃႇ ၶိတ်းယူႇလႄႈဝႃႈ ၼမ် ၼမ်ဢမ်ႇၼမ် ပီႈၼွင်ႉတူၺ်းၶႃႈ။ မၢင်ၵေႃႉၼႆႉ မိုၼ်းတႃႁၼ်ငိုၼ်းၼႆၶႃႈၼႃႇ။ ပႅတ်ႉလႅၼ်ဢဝ်ပီႈၼွင်ႉတႆးဝႃႈ ၵႃႈၼႆႉမီးၵၢၼ်ယဝ်ႉၵေႃႈ ပွႆႇပၼ်ၼႃႈၵၢၼ်တၢင်းငၢၼ်း မိူၼ်ႁိုဝ်ၵေႃႈ ဢမ်ႇႁူႉ ဢဝ်ပွႆႇတုၵ်ႉၶတုၵ်ႉၼဵတ်ႈ ယူႇၵေႃႈဢမ်ႇလႆႈ သဝ်းၵေႃႈဢမ်ႇလႆႈ ၸိူင်ႉၼၼ်ၵေႃႈမီး။ ၵမ်ႈၽွင်ႈ ဢူၺ်းလီႁွင်ႉလီႁႆႈၵေႃႈမီး။ ဢၼ်ၼႆႉ ပိူၼ်ႈဢဝ်ၵူၼ်းၸႂ်မိူၵ်ႈၶႃႈၼႆႉ။ ပေႃးပဵၼ်ၵူၼ်းၸႂ်လီၼႆႉ ပေႃးပိူၼ်ႈယူႇလႆႈၵေႃႈ ႁဝ်းယူႇလႆႈ။ ၵၢၼ်ငၢၼ်းၼႆႉ ပေႃးမၼ်းလီလီ ပေႃးပိူၼ်ႈတၢၼ်ႇပိူၼ်ႈယူႇလႆႈ ပိူၼ်ႈတၢၼ်ႇယူႇလႆႈၼႆ ႁဝ်းယႃႇပွႆႇ။ မၢင်ၵေႃႉ မၢင်တီႈမၢင်တၢင်းၼႆႉ ပွႆႇငိုၼ်းလီၼႆၵေႃႈမီးၶႃႈၼႃႇ။ ယွၼ်ႉပိူဝ်ႈၼႆ ႁဝ်းပဵၼ်ၵူၼ်းႁႃၵၢၼ်ၼႆၵေႃႈ လူဝ်ႇလႆႈ လပ်ႉၽိတ်ႉၶျွပ်ႈပၼ် လူဝ်ႇလႆႈဢႃႇမၶၢမ်ႇပၼ်။ ၵၢၼ်လီငိုၼ်းလီၸိူင်ႉႁိုဝ်မႃးၼႆၵေႃႈ ႁဝ်းတေထူင်ပၼ် ႁဵတ်းၵၢၼ်လၢႆဝၼ်း ႁဝ်းပၼ်ၵႃႈဢဵၼ်ၵႃႈႁႅင်းသူ သုမ်းလၢႆလၢႆ တီႈႁဝ်းပွႆႇၵၢၼ်တီႈလႆႈယဝ်ႉၼႆ ႁႂ်ႈၸဝ်ႈၵဝ်ႇမီးၸိုဝ်ႈမီးသဵင်မႃးၸိူင်ႉၼႆ ဢမ်ႇလီၶႃႈ။ ဢၼ်ၼႆႉပဵၼ်ၵူၼ်းၸွႆႈတႆးၶႃႈၸိူင်ႉၼႆ။ ၾူၼ်ၵေႃႈတူၵ်းမႃးၶႃႈၼေႃႈ။ ၵမ်းၼႆႉ ႁဝ်းၶႃႈၸွႆႈထႅမ် လုၵ်ႈႁဵၼ်းႁဝ်းၶႃႈ ဢၼ်တိုၵ်ႉၶိုၼ်ႈႁဵၼ်းၶိုၼ်ႈသွၼ် ဢၼ်တိုၵ်ႉၶိုၼ်ႈပရိၺ်ႇၺႃႇထူဝ်း ပရိၺ်ႇၺႃႇဢဵၵ်ႇၵေႃႈယဝ်ႉၶႃႈၼေႃႈ။ လႄႈၸူပ်းမႃးဢွင်ႇမႃးယဝ်ႉၼႆ သမ်ႉၶိုၼ်းမႃးပူၵ်းပွင်ၸိူဝ်ႉၶိူဝ်းၼၼ်ႉ ဢၼ်ၼၼ်ႉၶႃႈ ပိူၼ်ႈႁွင်ႉဝႃႈ ၸွႆႈၵူၼ်းသေလႄႈ လႆႈႁူႉႁၼ်ၽွၼ်းလီမၼ်းၵမ်းသိုဝ်ႈၶႃႈ။ ယွၼ်ႉပိူဝ်ႈၼႆ ပေႃးလွင်ႈၵၢၼ်ၸွႆႈထႅမ်ၼႆႉ ၽႂ်ၵေႃႈ ဢမ်ႇပေႃးသူၼ်ၸႂ်ၶႃႈၼေႃႈ။ ယႃႇဝႃႈတေၸွႆႈထႅမ်ပိူၼ်ႈၶႃႈလႃႈ မၢင်ၵေႃႉမၢင်ၵူၼ်း တႃႇတေသႂ်ႇသူပ်းမၼ်း ယင်းၶီႈထီႇၶႃႈၼႃႇ။ တွၼ်ႈတႃႇတေပၼ်ၵူၼ်းတင်းၼမ်လႄႈ တႃႇတေၸွႆႈထႅမ် ၼႂ်းတူင်ႇဝူင်းၵူၼ်းၼႆႉ ဝႆႉၵႆၵႆၶႃႈလႃႈ။ မီးၸိူင်ႉၼႆ။ ယွၼ်ႉပိူဝ်ႈၼႆလႄႈ ဢၼ်ၶႃႈယၢမ်ႈၸွႆႈထႅမ် ဢၼ်ၶႃႈယၢမ်ႈလူႇတၢၼ်းမႃးၸိူင်ႉၼႆ ပီႈၼွင်ႉၶဝ်ၵေႃႈ တေႁူႉႁၼ်ၸွမ်းၵူႈလွင်ႈ ၶႃႈၵေႃႈ တၢင်ႇလူင်းၼိူဝ်ၽိတ်ႉၼိူဝ်လႅင်းလႃႈသေ ၵူၺ်းၵႃႈ ၶႃႈမီးၼႃႇလႄႈ ၶႃႈဢမ်ႇပႆႇလႆႈမီး။ တင်းႁိူၼ်းတင်းယေးၶႃႈၼၼ်ႉ တဵမ်ထူၼ်ႈၼႃႇ ဢမ်ႇပႆႇတဵမ်ထူၼ်ႈ။ ၶိင်ႇလႄႈ ၶႃႈသမ်ႉၸွႆႈလႃႈ ၶႃႈငိူဝ်ႈႁႃႉ။ ၵမ်ႈၽွင်ႈၵေႃႈ တေဝႃႈၸိူင်ႉၼႆၶႃႈၼေႃႈ။ ၶႃႈဢမ်ႇၸႂ်ႈၵူၼ်းငိူဝ်ႈၶႃႈ။ ၶႃႈပဵၼ်ၵူၼ်း ၵႃႈၼင်ႇပွင်ပဵၼ်လႆႈၶႃႈဢေႃႈ။ ၼမ်ႉၸႂ်ႁၵ်ႉၸိူဝ်ႉၶိူဝ်းမႃး ၵႃႈပဵၼ်လႆႈၼႃႇ ၶႃႈၶႂ်ႈႁဵတ်းဢႃႈ။ ပေႃးၶႂ်ႈႁဵတ်းၼႆ ၸႂ်သင်ႇမႃး တိုၼ်းတေလႆႈႁဵတ်းဢႃႈ။ ၸႂ်သင်ႇမႃးၼႆႉ ၵျႃႉလိူဝ်သေပိူၼ်ႈသင်ႇမႃး ၵျႃႉသေပိူၼ်ႈယွၼ်းမႃး။ မၼ်းပွပ်ႇမႃးၼႂ်းဢူၵ်းၼႂ်းၸႂ်ၶႃႈၼႃႇ။ ႁဝ်းလူႇတၢၼ်းၵႂႃႇၼႆၵေႃႈ ၽၼ်းယွင်ႇၵေႃႈ တၢၼ်ႇတူၼ်ႈယွင်ႇၶႃႈဢေႃႈ။ သင်ၸိူဝ်ႉပိူၼ်ႈတူၵ်းမႃးယွၼ်းမႃး ၵႃႈၼႆႉဝႃႈ ႁိူၼ်းသူတူၵ်းၵႃႈၼႆႉဝႃႈ လူႇတၢၼ်းၵႃႈၼႆႉဝႃႈ ဢၼ်ၼၼ်ႉပိူၼ်ႈသင်ႇမႃးၶႃႈၼၼ်ႉ။ ဢမ်ႇပႆႇလႆႈၵျႃႉ ဢမ်ႇပႆႇလႆႈၸႅတ်ႈ ဢမ်ႇပႆႇလႆႈၸႅင်ႈလႅင်း။ မၢင်ၵေႃႉမၢင်ၵူၼ်းဝႃႈ ၵဝ်ၵေႃႈတေလူႇၵႃႈၼႆႉၵႃႈၼႆႉ လၢတ်ႈသေလၢႆလၢႆလႄႈ ဢမ်ႇပဵၼ်လူႇၵေႃႈမီးၶႃႈ။ ဢၼ်ၼႆႉ ၼမ်ႉၸႂ်ၵူၼ်းၶႃႈ။ ၽီတႄႉမၢႆဝႆႉယဝ်ႉၶႃႈ။ ပေႃးဝႃႈမၢႆဝႆႉယဝ်ႉၼႆၵေႃႈ လႄႈႁဝ်းဢမ်ႇလႆႈလူႇၼႆႉ မၼ်းပဵၼ်လွၵ်းပဝ်ႇဝႆႉယဝ်ႉ။ ၶေႃႈၵႂၢမ်းၵူၼ်းႁဝ်းၶႃႈလၢတ်ႈၵႂႃႇၼႆႉၼႆႉ ပိူၼ်ႈဝႃႈ ၵူၼ်းယိၼ်းၵေႃႈ ၽီယိၼ်းၶႃႈဢႃႈ၊ ၽီၼိူဝ်ႁူဝ်ႁူႉႁၼ်ၸွမ်းၶႃႈဢႃႈ။ ပဵၼ်ၸိူင်ႉၼႆၶႃႈၼေႃႈ။ လၢတ်ႈတႄႉပႆႇၶႂ်ႈယဝ်ႉ လၢတ်ႈတႄႉပႆႇၶႂ်ႈပေႃး ၵူၺ်းၵႃႈ ၽူၼ်ၵေႃႈတူၵ်း သမ်ႉၸမ်လပ်းသိင်ႇမႃးလွႆးလွႆးလႄႈ ယွၼ်းႁႂ်ႈပီႈၼွင်ႉၶဝ် လွင်ႈၸွႆႈထႅမ်ၵေႃႈ ႁႂ်ႈပွင်ႇၸႂ်ၽွင်ႈ၊ လွင်ႈယူႇၼႂ်းတူင်ႇဝူင်းၵူၼ်းလႄႈ ပဵၼ်ၸိူင်ႉႁိုဝ်မႃး ထူပ်းမႃးၸိူင်ႉႁိုဝ်ၵေႃႈ တေလႆႈထူပ်းႁၼ်ၵၼ်တင်းၼမ်ၶႃႈယဝ်ႉ။ ၵၢပ်ႈပၢၼ် ဝၢၼ်ႈမိူင်းမိူဝ်ႈလဵဝ်ၼႆႉ ၵူၼ်းတီႈဢၼ်ယူႇၼႂ်းတူင်ႇဝူင်းၵူၼ်း ၵူၼ်းၵေႃႉဝၢၼ်ႈၵေႃႉမိူင်း ယူႇႁူမ်ႈၵၢၼ်ႁူမ်ႈငၢၼ်းၵၼ်ၸိူဝ်းၼႆႉၵေႃႈ မီးတင်းၼမ်ဢႃႈ။ တေလႆႈထူပ်း တေလႆႈၺႃး တေလႆႈယိၼ်း ၵူႈၸိူဝ်ႉၵူႈလွင်ႈၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ဢၼ်ထူပ်းမႃး ၺႃးမႃး ယိၼ်းမႃးၼၼ်ႉ ပဵၼ်မၢၼ်ႇၸမ်ႁဝ်းၶႃႈၵူႈၵေႃႉ။ တေဢဝ်ပဵၼ်တွၼ်ႈသွၼ်ႁဝ်းၶႃႈၵူႈၵေႃႉ။ ႁဝ်းတေဢဝ်ပဵၼ်တွၼ်ႈသွၼ် ၽွၼ်းႁၢႆႉဢႃႈ ၽွၼ်းလီၵေႃႈ ယူႇတီႈႁဝ်းၶႃႈ မၢႆၸႂ်ဝႆႉၵူၺ်း။ ၶႃႈၵေႃႉၼိုင်ႈ ၶႃႈတေမၢႆၸႂ်ဝႃႈ ၵေႃႉဢၼ်ဢမ်ႇလီၼၼ်ႉ ၶႃႈဢမ်ႇဢဝ်မီးၼႂ်းမၢၵ်ႇႁူဝ်ၸႂ်ၶႃႈ၊ ၶႃႈဢမ်ႇမီးၼႂ်းသၢႆတႃၶႃႈ။ ၵေႃႉဢၼ်လီ ၵေႃႉဢၼ်သိုဝ်ႈယူဝ်း ဢၼ်ၸႅတ်ႈၸႃႇၼၼ်ႉ ၶႃႈမၢႆဝႆႉၼႂ်းမၢၵ်ႇႁူဝ်ၸႂ်ၶႃႈ၊ မၢႆဝႆႉၼႂ်းသၢႆတႃၶႃႈ။ မိူဝ်ႈလႂ်ႁဝ်းၶႃႈတေထူပ်းၵႂႃႇၺႃး ၸိူဝ်းတၢင်းႁဵတ်းတၢင်းသၢင်ႈမိူၼ်ၵၼ် ၸိူဝ်းႁဝ်းၶႂ်ႈလႆႈၶႂ်ႈပဵၼ်မိူၼ်ၵၼ်ၼၼ်ႉ ပေႃးၶႃႈထူပ်းၵႂႃႇၺႃးၵၼ်ၼႆ တေလႆႈၵိၼ်မူၼ်ႈၵိၼ်ၵျေႃႇၵၼ် လေႃႇၵွၵ်းလေႃႇၵႅဝ်ႈၵၼ် မူၼ်ႈသိူဝ်းသိူဝ်းၶႃႈ။ ပေႃးတၢင်းယိူင်းဢၢၼ်းႁဝ်းၶႃႈမိူၼ်ၵၼ် ၶႂ်ႈလႆႈၶႂ်ႈပဵၼ်ႁဝ်းၶႃႈမိူၼ်ၵၼ် ယူႇၸွမ်းၵၼ်ၵူႈဝၼ်းၵေႃႈ ဢမ်ႇၵျေႃႇၶႃႈ။ ပိူၼ်ႈၵေႃႈဢမ်ႇၶႅၼ်ႇၼႃႈႁဝ်းထႅင်ႈ ႁဝ်းဢမ်ႇၶႅၼ်ႇၼႃႈပိူၼ်ႈထႅင်ႈၶႃႈ။ ပေႃးပိူၼ်ႈၶႅၼ်ႇၼႃႈႁဝ်းၵေႃႈ ႁဝ်းဢမ်ႇၶႅၼ်ႇၼႃႈပိူၼ်ႈ မၼ်းမိူၼ်ၵၼ်ၶႃႈ။ သၽႃႇဝမၼ်းၵူၼ်းၼႆႉ ပဵၼ်သင် ပိူၼ်ႈဝႃႈ ၵူၼ်းၸိူဝ်းဢၼ်လီ ဢၼ်ဝႃႈၼၼ်ႉ မၼ်းမီးယူႇတင်းၼမ်ၵေႃႈယဝ်ႉ။ ၵူၼ်းဢၼ်မိူၵ်ႈဢၼ်လိူင်ႈၵေႃႈ မီးယူႇတင်းၼမ်။ ၵူၺ်းၵႃႈ ယူႇတီႈႁဝ်းၶႃႈတေထတ်းထွင်ဝႃႈ ႁဝ်းတေယူႇၸွမ်းၸိူင်ႉႁိုဝ်ၼႆၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢၼ်တီႈၶႃႈမႃးလၢတ်ႈၸိူဝ်းၼႆႉ ဢမ်ႇလႆႈလၢတ်ႈၶီႈလၢတ်ႈပၢႆႇၵေႃႉလႂ်၊ ဢမ်ႇလႆႈလၢတ်ႈၶီႈလၢတ်ႈပၢႆႇၽႂ်။ တီႈဢၼ်ႁဝ်းၶႃႈ ထူပ်းမႃး ၺႃးမႃး ယိၼ်းမႃး ပဵၼ်မႃးၸိူဝ်းၼႆႉ ႁဝ်းၶႃႈတေၺႃးၵၼ် ၵမ်ႈပႃႈၼမ်ၶႃႈယဝ်ႉ။ ၵူၼ်းၽၢတ်ႇယၢၼ်မၼ်း မိူင်းမိူင်းၼႆႉ ၵူၺ်းၶႃႈလႄႈ ပီႈၼွင်ႉတႆး ယူႇၵဵင်းမႆႇ ႁၼ်ၽိတ်းႁၼ်ပိူင်ႈၵၼ်ၵေႃႈ ၶႃႈၵၼ် ၽၼ်းၵၼ် တႅင်းၵၼ်တၢႆၵေႃႈ မီးတင်းၼမ်ဢေႃႈ။ ႁဝ်းဢဝ်ပိူၼ်ႈတၢႆသေတႃႉၼႆၵေႃႈ ႁဝ်းၵေႃႈဢမ်ႇလႆႈၽွၼ်းလီသင်၊ ႁဝ်းၵေႃႈဢမ်ႇလႆႈယူႇလီ ဢမ်ႇလႆႈယူႇမူၼ်ႈယူႇၵျေႃႇယူႇသိူဝ်းၶႃႈၼေႃႈ။ ၵမ်းလိုၼ်းမႃးၵေႃႈ ၺႃးၶွၵ်ႈမိူၼ်ၵၼ်ၵူၺ်း။ တီႈႁဵတ်းၵႂႃႇလႄႈ ဢမ်ႇပဵၼ်ၽွၼ်းလီၼၼ်ႉ မီးလွင်ႈသင်ၶႃႈ။ တီႈဢၼ်ၶႃႈလၢတ်ႈၵႂႃႇလႄႈ ဢမ်ႇမီးၽွၼ်းလီၼၼ်ႉၵေႃႈ ဢမ်ႇမီးလွင်ႈသင်။ ဢၼ်ၶႃႈလၢတ်ႈၵႂႃႇၼႆႉ ႁႂ်ႈပဵၼ်ၽွၼ်းလီ တင်းသွင်ပႃႈသွင်ၽၢႆႇ။ ၽၢႆႇဢၼ်ၸႂ်ၵူတ်ႉၵေႃႈ ႁႂ်ႈမေႃႁူႉၸၵ်းတူဝ်ဝႃႈ ၸဝ်ႈၵဝ်ႇၵူတ်ႉမွၵ်ႈၵႃႈႁိုဝ်၊ ၽၢႆႇဢၼ်ၸႂ်လီၵေႃႈ ၸဝ်ႈၵဝ်ႇသမ်ႉလီမွၵ်ႈၵႃႈႁိုဝ် ၼႆၸိူဝ်းၼႆႉၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉၶဝ် ဢဝ်ၵႂႃႇထတ်းသၢင်မူၼ်ႉမႄးတူၺ်း ၵႄႈၶႆတူၺ်း ပၼ်ႁႃဢၼ်ပဵၼ်ယူႇမီးယူႇၸိူဝ်းၼႆႉ။ ဢေႃႈၶႃႈ မႂ်ႇသုင် ယွၼ်းႁႂ်ႈပီႈၼွင်ႉၶဝ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ဢႃႇယုယၢဝ်းယိုၼ်းၶႃႈၼေႃႈ။ လပ်းသိင်ႇဝိင်ႇႁႃၵိၼ်ယုင်ႈဢေႃႈၶႃႈ ၶမ်ႈၼႆႉ။